တိူဝ်ႉၸႂ်ယွၼ်ႉႁၵ်ႉမႅၼ်ႈၺႃးမုၼ်ၸၢင်း လႆႈပတ်ႉယဝ်ႉပႅတ်ႈ ၶိုၼ်းၵႂႃႇႁႃထႅင်ႈၵေႃႉမႂ်ႇ။ လွင်ႈၼႆႉတႄႉၵေႃႈ ႁဵတ်းႁႂ်ႈယိင်းသၢဝ်ၵေႃႉၼိုင်ႈ တိူဝ်ႉၸႂ်ႁႅင်းႁႅင်း မိူဝ်ႈမီးမုၼ်ၸဝ်ႈၽႃႈလိူင်ၵေႃႉၼိုင်ႈ လႆႈၶီႇၸၢင်ႉလူင်းၶူင်းယိင်းသၢဝ်ယဝ်ႉၵေႃႈ ပႅတ်ႈသေ ၵႂႃႇႁႃထႅင်ႈၵေႃႉမႂ်ႇ။ ၵဵဝ်ႇၵပ်းလူၺ်ႈၶၢဝ်ႇႁူဝ်ၼႆႉၵေႃႈ တေႁဵတ်းႁႂ်ႈၽႃႈလိူင်ၼႆႉ မွင်ထႅင်ႈယဝ်ႉၶႃႈၼေႃႈ။ ၶၢဝ်ႇမုၼ်ၸဝ်ႈမုၼ်ၸၢင်းၼႆႉၵေႃႈ ဢမ်ႇထၢတ်ႇဢမ်ႇဝႆးတႄႉလူင်ဢႃႈ။ မိူဝ်ႈမီးယိင်းသၢဝ်ၵေႃႉၼိုင်ႈ လႆႈဢဝ်ႁုပ်ႈမၼ်းတင်းမုၼ်ၸဝ်ႈ ဢၼ်ယူႇၵိၼ်ၸွမ်းၵၼ်သေ တၢင်ႇလူင်းၼိူဝ်ဢွၼ်ႇလၢႆးသေ တႅမ်ႈလိၵ်ႈပႃးဝႃႈ ႁၵ်ႉၼမ်ၵေႃႈၸဵပ်းၼမ် လႆႈၶီႇၸၢင်ႉႁဝ်းယဝ်ႉၵေႃႈပႅတ်ႈ သမ်ႉၵႂႃႇႁႃထႅင်ႈၵေႃႉမႂ်ႇ ၸွင်ႇပီႈႁူႉႁိုဝ်ဝႃႈ ၼွင်ႉၼႆႉၸဵပ်းမွၵ်ႈၵႃႈႁိုဝ် ဝႃႈၼႆသေ။ ၵူၺ်းၵႃႈ ဢမ်ႇၵႃးၼၼ်ႉၵူၺ်း လႆႈမီးပႃးၶေႃႈၵႂၢမ်းၼႂ်းၶျႅတ်ႉ ဢၼ်ၶဝ်သွင် လႆႈဢုပ်ႇၵၼ်သေ ဢဝ်တၢင်ႇလူင်းပႃးၼိူဝ်ဢွၼ်ႇလၢႆး ၵေႃႈမိူၼ်ၼင်ႇ မၢဝ်ႇမၢဝ်ႇသၢဝ်သၢဝ်ၶဝ် ဢုပ်ႇၵၼ်ၸိူဝ်းၼၼ်ႉယဝ်ႉ။ ၵဵဝ်ႇၵပ်းလူၺ်ႈလွင်ႈၼႆႉၵေႃႈ မီးၵူၼ်းတင်းၼမ် ၶဝ်ႈမႃးပၼ်တၢင်းႁၼ်ထိုင်ဝႃႈ မၼ်းတေတုမ်ႉတိူဝ်ႉသႃႇသၼႃႇလႄႈ ၸိုဝ်ႈသဵင်ဝတ်ႉၵျွင်း ဢမ်ႇၵိုင်ႇလီပဵၼ်သေဢိတ်း ၶဝ်ဝႃႈၼႆ။ ၵူၺ်းၵႃႈ မုၼ်ၸဝ်ႈဢၼ်ယူႇၼႂ်းၶလိပ်ႉၼႆႉတႄႉ ဢွၵ်ႇၵျွင်းၵႂႃႇၸဵမ်မိူဝ်ႈၼႃႈတႄႇ ၶဝ်ဝႃႈ။ ယၢမ်းလဵဝ်ၼႆႉ ယင်းပႆႇႁူႉဝႃႈ မၼ်းၵႂႃႇသွၼ်ႈယူႇသဝ်းဝႆႉတီႈလႂ်။ မုၼ်ၸဝ်ႈဢၼ်ၼင်ႈၵျွင်းယူႇယၢမ်းလဵဝ်ၼႆႉၵေႃႈ တိုၵ်ႉႁႃႁူႉၶၢဝ်ႇၵူၺ်းၼႆသေ မၼ်းၸဝ်ႈၵေႃႈ ပဵၼ်ဢၼ်ၸႂ်ဢမ်ႇလီ ယွၼ်ႉဝႃႈၵူဝ်ၽႃႈလိူင်ၼႆႉ ဝဝ်းမွင်ၵႂႃႇတိၵ်းတိၵ်းၼႆယူႇ။ မုၼ်ၸၢင်းပႃးဢၼ်ႁဵတ်းဢမ်ႇလီၼၼ်ႉၵေႃႈ မၼ်းလႆႈပဵၼ်ၸၢင်းမႃးၸဵမ်မိူဝ်ႈမုၼ်ၸဝ်ႈၵေႃႉၵဝ်ႇ ႁိုင်ပဵၼ် 10 ပီယဝ်ႉ။ မိူၼ်ၵၼ်ၵူၺ်းၼင်ႇၵဝ်ႇ မၼ်းၼႆႉဢမ်ႇပေႃးၸွမ်းပိူင်ဝတ်ႉၵျွင်းသေဢမ်ႇၵႃး ဢမ်ႇသူႈလႆႈတေႃႇၼႃႈမၼ်းလႄႈ ဢမ်ႇလႆႈပၼ်ၾၢင်ႉပၼ်သတိမၼ်း။ လွင်ႈၵူၼ်းႁုင်ၶဝ်ႈၽၵ်းလဵၼ်ႈၵၼ်တင်းမုၼ်ၸၢင်းၼႆၼၼ်ႉတႄႉ လႆႈယိၼ်းယူႇ ၵူၺ်းၵႃႈ လၵ်းထၢၼ်ဢမ်ႇပဵင်းပေႃးၼႆလႄႈ ဢမ်ႇၸၢင်ႈဢဝ်တၢင်းၽိတ်း။ ပုၼ်ႈတႃႇမုၼ်ၸၢင်းဢၼ်ဢွၵ်ႇၵျွင်းၵႂႃႇၼႃႈတႄႇ ၶဝ်ဝႃႈၼၼ်ႉတႄႉ မိူဝ်ႈလဵဝ်ၼႆႉ ႁွင်ႈမၼ်းၵေႃႈတိုၵ်ႉလွၵ်ႉဝႆႉယူႇၼႆလႄႈ တေလႆႈတိူင်ႇပၢင်ႇၵၼ်တင်းၵမ်ႇမၵၢၼ်ၵျွင်းသေ ဝႃႈၵၼ်ထႅင်ႈၵမ်းၼိုင်ႈ တေႁဵတ်းၸွမ်းၼင်ႇပၵ်းပိူင်ၼႆယူႇ။ ၵပ်းလူၺ်ႈၶၢဝ်ႇႁူဝ်ၼႆႉၵေႃႈ ပီႈၼွင်ႉၶဝ်မီးတၢင်းႁၼ်ထိုင်ၼႆၵေႃႈ ပၼ်တၢင်းႁၼ်ထိုင်မႃးလႆႈတႂ်ႈၶလိပ်ႉႁူဝ်ၼႆႉလႆႈၶႃႈ။ လႄႈၼင်ႇႁိုဝ်တေလႆႈႁူႉဢၼ်တူဝ်ထိုင်ၵၼ်ၼၼ်ႉ ၸွႆႈၵၼ်သျႄးပၼ် ၼိုင်ႈၵေႃႉၼိုင်ႈသျႄးသေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။